မႂ်ႇသုင်ၶႃႈ ပီႈၼွင်ႉၽူႈပၼ်ႁႅင်း ငဝ်းႁၢင်ႈသဵင် TV RFA ၾၢႆႇတႆးတင်းသဵင်ႈ။ ၶႃႈႁဝ်းပဵၼ် ၼၢင်းယႄႇႁွမ်ၶႃႈဢေႃႈ။ ပီႈၼွင်ႉၶဝ်ၶႃႈ၊ ၼင်ႇႁိုဝ် လိၼ်သူၼ်ႁႆႈၼႃး တေဢမ်ႇလူႉသုမ်းၼႆသေ ပႃႇတီႇတႆးသွင်ပႃႇတီႇ ၼႂ်းၸႄႈဝဵင်းၼမ်ႉၶမ်း ၸိုင်ႈတႆးပွတ်းႁွင်ႇ ႁူမ်ႈၵၼ်တုၵ်းယွၼ်း တၢင်ႇထိုင်တီႈၶွမ်ႇပၼီႇၸိူဝ်းၶုတ်းႁႄႈ ႁႂ်ႈၵိုတ်းယိုတ်းၵၢၼ်ၶုတ်းႁႄႈၼႆ လၢႆလၢႆပွၵ်ႈယဝ်ႉသေတႃႉ တေႃႇထိုင်ဝၼ်းမိူဝ်ႈၼႆႉ ယင်းပႆႇႁၼ်ၵိုတ်း တိုၵ်ႉသိုပ်ႇၶုတ်းယူႇတိၵ်းတိၵ်းၼႆၶႃႈဢေႃႈ။ ယွၼ်ႉပိူဝ်ႈ ၶွမ်ႇပၼီႇလၢႆလၢႆဢၼ် မႃးၶုတ်းႁႄႈ ၼႂ်းၸႄႈဝဵင်းၼမ်ႉၶမ်းလႄႈ ၼမ်ႉသီးလီး လႆႈလူႉၵွႆႁႅင်ႈႁိူတ်ႇ၊ လိၼ်ၼႃး 7 ဢေႇၵႃႉ လႆႈလူႉၵွႆ ဢမ်ႇၽုၵ်ႇသွမ်ႈလႆႈသေဢိတ်း၊ လိၼ်ၼႃး 270 ဢေႇၵႃႉပၢႆ ၵေႃႈတၵ်းလႆႈလူႉၵွႆထႅင်ႈလႄႈ ပႃႇတီႇၵၢၼ်မိူင်း ၸဝ်ႈၼႃး ႁူမ်ႈၵၼ်တုၵ်းယွၼ်း ႁႂ်ႈၵိုတ်းယိုတ်းလွင်ႈၶုတ်းႁႄႈ။ တႅမ်ႈလိၵ်ႈတၢင်ႇထိုင်တီႈ ၽူႈမီးပုၼ်ႈၽွၼ်း ၽူႈၵွၼ်းၸႄႈဝဵင်း၊ သၽႃးမိူင်းတႆး၊ ၸွမ်ၸိုင်ႈမိူင်းႁူမ်ႈတုမ် ႁႂ်ႈၸွႆႈႁႄႉပၼ်။ ၵူၺ်းၵႃႈ တေႃႇထိုင်ယၢမ်းလဵဝ် ၶွမ်ႇပၼီႇငူၺ်ႇၵပႃႇၵျေႃႇလႄႈ ၶွမ်ႇပၼီႇလၢႆလၢႆဢၼ် တိုၵ်ႉသိုပ်ႇၶုတ်းယူႇတိၵ်းတိၵ်း။ ၵဵဝ်ႇၵပ်းလွင်ႈၼႆႉ ၽူႈၼမ်းၼႂ်းပႃႇတီႇသိူဝ်ၽိူၵ်ႇၼမ်ႉၶမ်း ၸၢႆးထုၼ်းလႃႉ လၢတ်ႈဝႃႈ မိူၼ်ၼင်ႇဢၼ်ႁဝ်းၶႃႈပိုၼ်ၽၢဝ်ႇဝႆႉၼႆႉ ၶူင်းၵၢၼ်ဢၼ်လႂ်သေဢမ်ႇဝႃႈ ပဵၼ်ၶွင်ၶွမ်ႇပၼီႇဢၼ်လႂ်သေဢမ်ႇဝႃႈ ပေႃးတုမ်ႉတိူဝ်ႉၵူၼ်းမိူင်းတႄႉ ပႃႇတီႇသွင်ပႃႇတီႇ တေႁူမ်ႈမိုဝ်းၵၼ်တင်းၵူၼ်းမိူင်းသေ သၢၼ်ၶတ်းၵႂႃႇ။ ၶွမ်ႇပၼီႇၼွၵ်ႈမိူင်းၵေႃႈလီ ၼႂ်းမိူင်းၵေႃႈလီ ၸိူဝ်းဢၼ်ၶုတ်းႁႄႈယူႇၼၼ်ႉ ၶႂ်ႈႁႂ်ႈၵိုတ်းယိုတ်းပၼ် ဝႃႈၼႆ။ ၶွမ်ႇပၼီႇငူၺ်ႇၵပႃႇၵျေႃႇ NGK တင်းၶွမ်ႇပၼီႇ GSM ပျီႇတုၸိတ်ႉ ဝဵင်းၵူတ်ႉၶၢႆ ႁူမ်ႈၵၼ်တင်းၸဝ်ႈၼႃႈတီႈသေ ၸႂ်ႉၸိုဝ်ႈၵူၼ်းၼႂ်းပိုၼ်ႉတီႈ ၶုတ်းႁႄႈယူႇတီႈၸဵင်ႇၸၢၼ်းဝၼ်းဢွၵ်ႇ ဝဵင်းၼမ်ႉၶမ်း 5 လၵ်း။ ႁႄႈၸိူဝ်းၶုတ်းလႆႈၸိူဝ်းၼႆႉ ဢဝ်လူတ်ႉယႂ်ႇလူတ်ႉလူင် လၢႆလၢႆလမ်း တၢင်ႇၶဝ်ႈၶၢႆၼႂ်းမိူင်းၶႄႇၵူႈဝၼ်း။ ႁူဝ်ပဝ်ႈငဝ်ႈငုၼ်း တီႇမူဝ်ႇၶရေႇသီႇၸိူဝ်ႉၶိူဝ်းတႆး ဝဵင်းၼမ်ႉၶမ်း ၸၢႆးလိူၼ်မျၢတ်ႈၵေႃႈ လၢတ်ႈဝႃႈ ၵွပ်ႈၼၼ်လႄႈ ႁိမ်းဢွင်ႇလင်ၼႆႉ ၶဝ်မႃး ၶဝ်မႃးႁဵတ်းတၢတ်ႈတူႈၸူၺ်းယဝ်ႉၼေႃႈ။ ႁိမ်းဢွင်ႇတၢတ်ႈတူႈၸူၺ်း ၶဝ်သမ်ႉတေထိုင်ယေးသင်လႄႈၼေႃႈ၊ မၼ်းသမ်ႉတေၵဵင်ႈလၢႆ ၵေႃႈမိူဝ်းၼႃႈ ဢွင်ႇၸူၺ်းသင် တေပဵၼ်ၶဝ်ပဵၼ်မႃးၶႆႈၶႃႈ။ ယွၼ်ႉပိူဝ်ႈၶုတ်းႁႄႈလႄႈ တိူဝ်ႉၼမ်ႉမႄႈသီးရီး လိၼ်ၼႃးၵူၼ်းမိူင်း ႁႂ်ႈၵိုတ်းယိုတ်းလွင်ႈၶုတ်းႁႄႈၼႆသေ ၼႂ်းပီ 2013 ပူၼ်ႉမႃးၼႆႉ ပႃႇတီႇတီႇမူဝ်ႇၶရႅတ်ႉတိၵ်ႉၸၢဝ်းၶိူဝ်းတႆး SNDP ႁိုဝ် ပႃႇတီႇသိူဝ်ၽိူၵ်ႇ တင်းငဝ်ႈငုၼ်းတီႇမူဝ်ႇၶရေႇသီႇၸိူဝ်ႉၶိူဝ်းတႆး SNLD ႁိုဝ် ပႃႇတီႇႁူဝ်သိူဝ် ႁူမ်ႈၵၼ်ဢွၵ်ႇလိၵ်ႈပိုၼ်ၽၢဝ်ႇသွင်ပွၵ်ႈ။ မိူဝ်ႈၵၢင်လိူၼ်ဢေႃးၵၢတ်ႉ ပီၵၢႆ 2013 ၼၼ်ႉၵေႃႈ လုင်းၸၢႆးဢၢႆႈပဝ်း ၽွင်းလူင်ၾၢႆႇႁဵၼ်းႁႄႈမိူင်းတႆး ႁူဝ်ပဝ်ႈပႃႇတီႇသိူဝ်ၽိူၵ်ႇၵေႃႈ လႆႈလူင်းပိုၼ်ႉတီႈ ၵူတ်ႇထတ်းတီႈလိၼ်ၼႃးၸိူဝ်းၺႃးၶီႈလိၼ်ထူမ် လူႉသုမ်းယွၼ်ႉၵၢၼ်ၶုတ်းႁႄႈ။ ၽွင်းၼၼ်ႉၵေႃႈ လုင်းၸၢႆးဢၢႆႈပဝ်း ႁႂ်ႈၶွမ်ႇပၼီႇသၢႆႈတႅၼ်းပၼ် ၸဝ်ႈႁႆႈၸဝ်ႈၼႃးၶိုၼ်း ႁႂ်ႈၵိုင်ႇငၢမ်ႇၼႆယူႇ။ ၸိူင်ႉႁိုဝ်ၵေႃႈယဝ်ႉ ၸဝ်ႈႁႆႈၸဝ်ႈၼႃး ၼႂ်းပိုၼ်ႉတီႈ ၼႂ်းဝဵင်းၼမ်ႉၶမ်း လႄႈတင်း ပႃႇတီႇတႆးသွင်ပႃႇတီႇတႄႉ တေႁူမ်ႈၵၼ်တုၵ်းယွၼ်းၵႂႃႇတိၵ်းတိၵ်း တေႃႇထိုင်ပေႃးၵၢၼ်ၶုတ်းႁႄႈ ၵိုတ်းယိုတ်း ဝႃႈၼႆၶႃႈဢေႃႈ။ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်သေ မႂ်ႇသုင်ၶႃႈ။